မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅင်းႁဝ်းၶဝ် တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ၾႆးမႆႈႁွင်ႈလၢၼ်ႉတၢင်းၵိၼ် တီႈၵၢတ်ႇလူင်ဝဵင်းလႃႈသဵဝ်ႈလႄႈ တီႈတူၼ်ႈတီးၼႆၵေႃႈ ၾႆးမႆႈႁိူၼ်းလင်ၼိုင်ႈၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 လိူၼ် 7 လွင်ႈ 11 ၶမ်ႈ မိူဝ်ႈဝႃး ယၢမ်းၵၢင်ၼႂ်ၸဝ်ႉ 4 မူင်း ၾႆးမႆႈတီႈႁွင်ႈလၢၼ်ႉတၢင်းၵိၼ် ပိၼ်ႇလႄႇပျႃႇ ၼႂ်းၵၢတ်ႇလူင်ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ၵူၼ်းမိူင်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ၾႆးတႄႇလုၵ်ႉမႆႈတီႈလၢၼ်ႉတၢင်းၵိၼ် ပိၼ်ႇလႄႇပျႃႇ ပဵၼ်ၸၼ်ႉဢၼ်မီးၽၢႆႇၼိူဝ် ၶျႄႇရီႇယုင်ႇ ၼႂ်းၵၢတ်ႇလူင်ဝဵင်းလႃႈသဵဝ်ႈၼၼ်ႉ ယွၼ်ႉပိူဝ်ႈၸဝ်ႈၶွင်လၢၼ်ႉတၢင်းၵိၼ် ၸႂ်ႉၾႆးထၢၼ်ႇယဝ်ႉ ဢမ်ႇဢဝ်ၼမ်ႉႁူတ်းမွတ်ႇ ဢဝ်ၽွင်တဝ်ႈၵူမ်ဝႆႉသေ ပွၵ်ႈမိူဝ်းႁိူၼ်းၵူၺ်းလႄႈ လုၵ်ႉတီႈၽွင်တဝ်ႈထၢၼ်ႇၾႆးၼၼ်ႉ ၾႆးၸင်ႇလႆႈလုၵ်ႉမႆႈၶိုၼ်ႈမႃး။ ဝၢႆးသေ ၵူၼ်းမိူင်းၼႂ်းပိုၼ်ႉတီႈ ဢဝ်လွင်ႈတၢင်းၾႆးမႆႈၼႆႉ ပွင်ႇလႅင်းထိုင် ၽူႈမီးပုၼ်ႈၽွၼ်းၽၢႆႇၶႄၾႆးယဝ်ႉ ၸုမ်းၽၢႆႇၶႄၾႆး ၼႂ်းၸႄႈဝဵင်းလႃႈသဵဝ်ႈ လႄႈ ႁွင်ႈၵၢၼ်ၽၢႆႇလိူမ်ႈလႆမူတ်းသႂ် ဢိၵ်ႇပႃးတင်း ၶေႃႇမတီႇၵၢတ်ႇလူင်ဝဵင်းလႃႈသဵဝ်ႈ ၸင်ႇလႆႈဢဝ်ၵႃးၶႄၾႆးသီႇလမ်း ၵႃးတၢင်ႇၼမ်ႉသွင်လမ်း ႁူမ်ႈၵၼ်သေ ၸွႆႈၶႄၾႆးယဝ်ႉ ယၢမ်းၵၢင်ၼႂ်မွၵ်ႈ 4 မူင်းပၢႆ 30 မိၼိတ်ႉ ၾႆးၸင်ႇလႆႈမွတ်ႇၵႂႃႇဝႃႈၼႆ။ ယွၼ်ႉပိူဝ်ႈၾႆးမႆႈႁွင်ႈလၢၼ်ႉတၢင်းၵိၼ် ပိၼ်ႇလႄႇပျႃႇ တီႈၵၢတ်ႇလူင်ဝဵင်းလႃႈသဵဝ်ႈၼႆႉလႄႈ ၽၵ်းတူႁွင်ႈလၢၼ်ႉတၢင်းၵိၼ်သွင်ဢၼ် ၽိူၼ် တၢင်ႇၼင်ႈ ဢၼ်ဢဝ်မႆႉႁဵတ်းဝႆႉ ၼႂ်းလၢၼ်ႉတၢင်းၵိၼ်ၸိူဝ်းၼၼ်ႉ ၾႆးလႆႈမႆႈၵႂႃႇတင်းမူတ်းသေ လွင်ႈၵူၼ်းဢၼ်လႆႈမၢတ်ႇၸဵပ်းလူႉတၢႆၸွမ်းတႄႉ ဢမ်ႇလႆႈမီး။ ၵႃႈၶၼ်ၶူဝ်းၶွင်ဢၼ်လႆႈလူႉသုမ်းၵႂႃႇၼႂ်းၾႆးတႄႉ ၵႃႈၶၼ်ငိုၼ်းမၢၼ်ႈတေမီး 1,296,000 ပျႃးဝႃႈၼႆၶႃႈ။ ထႅင်ႈၽၢႆႇၼိုင်ႈၼႆၵေႃႈ ၽူႈမီးပုၼ်ႈၽွၼ်းၽၢႆႇၶႄၾႆးၶဝ် ၸွႆႈၵၼ်ၶႄၾႆး ၶိုတ်းတၼ်းၶၢဝ်းယၢမ်းလႄႈ ၾႆးဢမ်ႇတၼ်းသိုပ်ႇလၢမ်းမႆႈၵႂႃႇထႅင်ႈ တၢင်ႇႁွင်ႈတၢင်ႇလၢၼ်ႉၸိူဝ်းၼႆႉပႃး။ ၵဵဝ်ႇလူၺ်ႈလွင်ႈၾႆးမႆႈလၢၼ်ႉတၢင်းၵိၼ် ပိၼ်ႇလႄႇပျႃႇၼႆႉသေ ယွၼ်ႉပိူဝ်ႈၸႂ်ႉၾႆးမဝ်မၢင်ၼႆလႄႈ ၽူႈမီးပုၼ်ႈၽွၼ်းၶဝ် ဢဝ်မၢႆမီႈမတ်ႉတႃ 285 ပိုတ်ႇဢဝ်တၢင်းၽိတ်း ၸဝ်ႈၶွင်လၢၼ်ႉဝႆႉတီႈႁူင်းပလိၵ်ႈဝဵင်းလႃႈသဵဝ်ႈဝႆႉယူႇ။ ၵၢတ်ႇလူင်ဝဵင်းလႃႈသဵဝ်ႈတႄႉၵေႃႈ ယၢမ်းၵၢင်ၼႂ် 7 မူင်းမႃး ၶိုၼ်းပိုတ်ႇၽုၺ်ႇႁႂ်ႈပေႃႈမႄႈၵူၼ်းမိူင်း သိုဝ်ႉၶၢႆၶိုၼ်းမိူၼ်ၵဝ်ႇၵႂႃႇယူႇဝႃႈၼႆၶႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 6 မိူဝ်ႈဝႃး ယၢမ်းၵၢင်ၼႂ် 9 မူင်းၼႆႉၵူၺ်းၼင်ႇၵဝ်ႇ ၾႆးမႆႈႁိူၼ်းလင်ၼိုင်ႈ ဢၼ်မီးတီႈသဵၼ်ႈတၢင်း ဢေးၶျၢၼ်းဢွင်ႇ ပွၵ်ႉယေႇဢေးၵုၼ်း ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်းမိူၼ်ၵၼ်။ ၵူၼ်းဝဵင်းတူၼ်ႈတီး တီႈပွၵ်ႉယေႇဢေးၵုၼ်း ၵေႃႉၼိုင်ႈလၢတ်ႈၼႄဝႃႈ ဝၼ်းမိူဝ်ႈၼႆႉ ၾႆးၾႃႉႁႅင်းသုင်ထိုင် 250 ၶိုၼ်ႈၼိူဝ်လႄႈ ၶိူင်ႈထိင်းၾႆးၾႃႉ သၢႆၾႆးၾႃႉ လွတ်ႇၾႆးၾႃႉ ၸဵမ်ၸိူဝ်းၼႆႉ ၾႆးၾႃႉသျွတ်ႉလူႉၵွႆမူတ်းလႄႈ ႁိူၼ်းလင်ၼိုင်ႈ ဢၼ်ထုၵ်ႇၾႆးမႆႈၼႆႉၼႆၵေႃႈ ၸဝ်ႈၶွင်မၼ်းဢမ်ႇယူႇတီႈႁိူၼ်း။ ႁဝ်းၶႃႈလၢမ်းၶၢတ်ႈတူၺ်းတႄႉ တေပဵၼ်ယွၼ်ႉပိူဝ်ႈၾႆးၾႃႉသျွတ်ႉသေ ၾႆးၸင်ႇလႆႈလုၵ်ႉမႆႈပႃးႁိူၼ်းၵေႃႈ ၸၢင်ႈပဵၼ်လႆႈယူႇဝႃႈၼႆၶႃႈ။ ဢွင်ႈတီႈဢၼ်ၾႆးမႆႈႁိူၼ်း တီႈပွၵ်ႉယေႇဢေးၵုၼ်းၼၼ်ႉ ၽူႈမီးပုၼ်ႈၽွၼ်းၽၢႆႇၶႄၾႆး တီႈဝဵင်းတူၼ်ႈတီး ဢဝ်ၵႃးၶႄၾႆး ၵႃးတၢင်ႇၼမ်ႉ ႁူမ်ႈပႃးတင်းပေႃႈမႄႈၵူၼ်းမိူင်း ၼႂ်းပွၵ်ႉၼႂ်းယွမ်ႇ လႆႈၸွႆႈၵၼ်ဢဝ်ၼမ်ႉႁူတ်းၶႄၾႆးလႄႈ ယၢမ်းၵၢင်ၼႂ် 9 မူင်းပၢႆ 30 မိၼိတ်ႉ ၾႆးၸင်ႇလႆႈမွတ်ႇယဵၼ်ၵႂႃႇၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။